မီးမူႇဝၢၼ်ႈဝၢၼ်ႈၼိုင်ႈ ဢၼ်မီးယူႇတီႈၼႂ်းထိူၼ်ႇလိုၵ်ႉတီႈၼိုင်ႈ ဢၼ်မီးယူႇတီႈၼႂ်းၵႄႈဝၢင်ႇလွႆ။ မူႇဝၢၼ်ႈၼႆႉၵေႃႈ လႆႈမီးမႃးၶၢဝ်းတၢင်းႁိုင်ယဝ်ႉ ပၢၼ်သိုပ်ႇပၢၼ် ပၼ်ႇပုတ်ႈၵၼ်မႃးၶၢဝ်းတၢင်းႁိုင်ယဝ်ႉဝႃႈၼႆ။ တီႈၼႂ်းမူႇဝၢၼ်ႈၼၼ်ႉ မီးပူႇထဝ်ႈၵေႃႉၼိုင်ႈ မၼ်းလၢတ်ႈဝႃႈမၼ်းပဵၼ်မေႃ ယႃႁၢႆလႆႈၵူႈလွင်ႈ ယႃႁၢႆလႆႈၵူႈမဵဝ်းၼႆယဝ်ႉ။ လၢႆးယူတ်းယႃမၼ်းတႄႉၵေႃႈ တေမိူၼ်ၼင်ႇ မေႃၽီလိုပ်ႈၽိူဝ်ႉလိုပ်ႈၽီၸိူင်ႉၼၼ်ၵူၺ်း။ မီးၼင်ႇဝၼ်းၼိုင်ႈ မႄႈၸၢႆးသႅင်ၼၼ်ႉ လႆႈပဵၼ်ၼၵ်းၼႃ လႆႈပဵၼ်ႁႅင်းဝႆႉလႄႈ မၼ်းၸၢႆးၵေႃႈ ၸင်ႇလႆႈႁွင်ႉဢဝ်မႄႈမၼ်းၸၢႆးမႃးယႃတီႈပူႇမေႃၽီၼၼ်ႉယဝ်ႉ။ ၵူၺ်းၵႃႈ ၵၢၼ်ယူတ်းယႃၶွင်မေႃၽီၼၼ်ႉ ႁဵတ်းႁႂ်ႈမႄႈၸၢႆးသႅင် ဢမ်ႇလီမႃးသေ ယိင်ႈၶႅၼ်းႁဵတ်းႁႂ်ႈ တၢင်းပဵၼ်မႄႈၸၢႆးသႅင်ၼၼ်ႉ ၼၵ်းမႃးလိူဝ်ၵဝ်ႇၵူၺ်းၼႆယူႇ။ ယွၼ်ႉတၢင်းပဵၼ်ဢမ်ႇႁၢႆဢမ်ႇၶႅၼ်းသေ မႄႈၸၢႆးသႅင်ၵေႃႈ ဢမ်ႇၶၢမ်ႇလႆႈတၢင်းၸဵပ်းသႅပ်ႇသေ လႆႈတၢႆၵႂႃႇ လႆႈလူႉသဵင်ႈၸႂ်ၵႂႃႇယဝ်ႉၼႆယူႇ။ မီးၼင်ႇဝၼ်းၼိုင်ႈ ဢၼ်ပဵၼ်လုၵ်ႈၼွင်ႉပူႇမေႃၽီၼၼ်ႉ ၸင်ႇမႃးထၢမ်ပူႇမေႃၽီဝႃႈ ပဵၼ်သင်လႄႈ ဢမ်ႇဢဝ်ယႃႈယႃပၼ်မႄႈၸၢႆးသႅင် သမ်ႉမႄးပႆႁဵတ်းႁႂ်ႈမႄႈၸၢႆးသႅင် ပဵၼ်ၼႃႇမႃးလိူဝ်ၵဝ်ႇၵူၺ်းၼႆယူႇ။ ပူႇမေႃၼၼ်ႉ ၸင်ႇၶိုၼ်းလၢတ်ႈတီႈလုၵ်ႈၼွင်ႉမၼ်းဝႃႈ မၼ်းပဵၼ်ၽႅၼ်ၵၢၼ် ၼင်ႇႁိုဝ်ၸၢႆးၼုမ်ႇလႄႈမႄႈမၼ်းၸၢႆး တေမႃးယႃထႅင်ႈတီႈမၼ်းပွၵ်ႈၼိုင်ႈၼႆယူႇ။ ယဝ်ႉၵေႃႈ ပူႇမေႃၼၼ်ႉ ၸင်ႇလၢတ်ႈထႅင်ႈဝႃႈ ၼင်ႇႁိုဝ်ႁဝ်းတေလႆႈၵႃႈယူတ်းယႃသွင်ၵမ်းၼၼ်ႉၼႃႇၼႆယဝ်ႉ။ ဢၼ်ပဵၼ်ၸၢႆးသႅင်ၼၼ်ႉၵေႃႈ ပဵၼ်လွင်ႈဢမ်ႇသၢင်ႇထုၵ်ႇသေ မၼ်းလႆႈပႆမႃးႁိမ်းႁိူၼ်း ပူႇမေႃၽီၶဝ်ၼၼ်ႉ မၼ်းၵေႃႈလႆႈမႃးငိၼ်းလွင်ႈဢၼ်ပူႇမေႃၽီၶဝ်ဢုပ်ႇၵၼ်ၼၼ်ႉ ႁဵတ်းႁႂ်ႈမႄႈမၼ်းၸၢႆးတၢႆ မၼ်းၵေႃႈလၵ်ႉၸဵပ်းၸႂ် မၼ်းၵေႃႈဝူၼ်ႉလွင်ႈတေတွပ်ႇတႅၼ်းၶိုၼ်းၼႆယူႇ။ ၵမ်းၼၼ်ႉ မၼ်းၵေႃႈၸင်ႇပွၵ်ႈမိူဝ်းႁိူၼ်းသေ ၸင်ႇမိူဝ်းဢုပ်ႇဢူဝ်းၵၼ်တင်းဢူၺ်းၵေႃႉမၼ်း ဢၼ်ၸိုဝ်ႈၶမိၼ်ႉၼႆၼၼ်ႉသေ ၸင်ႇဝၢင်းၽႅၼ်တႃႇတေမႃးတွပ်ႇတႅၼ်းၶိုၼ်းတီႈပူႇမေႃၽီၼၼ်ႉၼႆယဝ်ႉ။ ၵမ်းၼၼ်ႉ မၼ်းၼၢင်းၵေႃႈၸင်ႇလႆႈႁဵတ်းႁၢင်ႈႁဵတ်းၽၢင် တိုဝ်းဝႅၼ်ဢၼ်မိူၼ်မီးၵႃႈၶၼ်သေ ၸင်ႇမိူဝ်းၸူးတီႈႁိူၼ်းပူႇမေႃၽီၼၼ်ႉၼႆယူႇ။ မၼ်းၼၢင်းၵေႃႈလႆႈမႃးလၢတ်ႈတီႈပူႇမေႃၽီၼၼ်ႉဝႃႈ မၼ်းႁူဝ်ၶႆႈႁူဝ်မဝ်းၼႃႇၼႆယူႇ။ ၵမ်းၼၼ်ႉ ပူႇမေႃၽီၼၼ်ႉၵေႃႈ ၸင်ႇယူတ်းယႃပၼ် မိူၼ်ၸိူင်ႉၼင်ႇလၢႆးမၼ်းယူတ်းယႃပၼ် မႄႈၸၢႆးသႅင်ၶဝ်ၼၼ်ႉၵူၺ်း။ ၵမ်းၼၼ်ႉ မၼ်းၼၢင်းၵေႃႈ ၸင်ႇဢွၵ်ႇမႃးတီႈဝၢၼ်ႈပူႇမေႃၽီၼၼ်ႉသေ လႆႈမႃးၸူးၸၢႆးသႅင် ဢၼ်ပႂ်ႉဝႆႉယူႇၽၢႆႇၼွၵ်ႈၼၼ်ႉယဝ်ႉ။ ၵမ်းၼၼ်ႉ ဢၼ်ပဵၼ်ၸၢႆးသႅင်ၵေႃႈ ၸင်ႇလႆႈၶဝ်ႈၵႂႃႇတီႈႁိူၼ်းပူႇမေႃၽီ ပေႃႈမေႃၽီၼၼ်ႉယူႇ။ မၼ်းၸၢႆးၵေႃႈ ၸင်ႇလႆႈၶဝ်ႈၵႂႃႇယူတ်းယႃတီႈပူႇမေႃၽီၼၼ်ႉထႅင်ႈယူႇ။ မိူဝ်ႈယူတ်းယႃယဝ်ႉ ၵမ်းၼၼ်ႉ မၼ်းၸၢႆးၵေႃႈ ၸင်ႇထၢမ်တီႈပူႇမေႃၽီၼၼ်ႉဝႃႈ ပေႃႈမေႃၸွင်ႇယၢမ်ႈႁၼ်ဝႅၼ်ဢၼ်ၼႆႉႁိုဝ်ၼႆယူႇ။ မၼ်းၵေႃႈၸင်ႇလၢတ်ႈထႅင်ႈတီႈပေႃႈမေႃၼၼ်ႉဝႃႈ သင်ၸိူဝ်ႉဝႃႈ ပေႃႈမေႃမီးပေႃးၼႆၸိုင် လၢတ်ႈၶႃႈၼႃႇ မႃးၶႆပၼ်ၶႃႈၼႃႇ ၶႃႈတေၸၢႆႇၵႃႈမၼ်းဢမ်ႇထဵင်ၶိုၼ်းၼႆယူႇ။ ၵမ်းၼၼ်ႉ ဢၼ်ပဵၼ်ပေႃႈမေႃၼၼ်ႉၵေႃႈ ထၢင်ႇဝႃႈဝႅၼ်ၼၼ်ႉမီးၵႃႈၶၼ်မၼ်းတႄႉလႄႈ မၼ်းၵေႃႈၸင်ႇတွင်းလႆႈၶိုၼ်းတီႈၼၢင်းၶမိၼ်ႉသႂ်ႇၼၼ်ႉ။ မၼ်းၵေႃႈဝူၼ်ႉယူႇၵမ်းၼိုင်ႈသေ မၼ်းၵေႃႈလၢတ်ႈဝႃႈ မီးဢိူဝ်ႈ ႁၼ်ဢိူဝ်ႈၼႆယူႇ။ ပေႃးဝႃႈပေႃႈမေႃမီး ပေႃးဝႃႈပေႃႈမေႃၶႂ်ႈၶၢႆၼႆၵေႃႈ မႃးလၢတ်ႈပၼ်ၶႃႈလႄႈၼႃႇ ၶႃႈတေမႃးသိုဝ်ႉ လႄႈၶႃႈတေၵႂႃႇၶၢႆၶိုၼ်းတီႈၵူၼ်းၵႃႉတၢင်ႇၵေႃႉ ယဝ်ႉၶႃႈတေၸင်ႇလႆႈၼမ်ႉယွတ်ႈၼမ်ႉတွၼ်းမၼ်းၽွင်ႈၼႆယူႇ။ မိူဝ်ႈလႆႈငိၼ်းၼင်ႇၼၼ်ၵေႃႈ ဢၼ်ပဵၼ်ပူႇမေႃၽီၼၼ်ႉၵေႃႈ မၼ်းဝူၼ်ႉဝႃႈမၼ်းတေသိုဝ်ႉဢဝ်ၶိုၼ်းတီႈၼၢင်းၶမိၼ်ႉၼၼ်ႉသေ ၵႂႃႇၶၢႆၶိုၼ်းတီႈၵူၼ်းၵႃႉၼၼ်ႉ မၼ်းတေၸင်ႇလႆႈၼမ်ႉယွတ်ႈၼမ်ႉတွၼ်းမၼ်းလိူဝ်သေၼႆႉၼႆယူႇ။ ပေႃးပူႇမေႃၽီဝူၼ်ႉတေႁဵတ်းၼၼ်ၵေႃႈ မၼ်းၵေႃႈမႅၼ်ႈဢဝ်ၽႅၼ်ဢၼ်ၶဝ်ဝၢင်းဝႆႉၼၼ်ႉလီလီၵူၺ်းၼႆယဝ်ႉ။